မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼႂ်းဢွၼ်ႇလၢႆး တင်းမူတ်းတင်းသဵင်ႈ ၼႆၶႃႈၼေႃႈ။ တီႈၶဝ်ႈမႃးပၼ်ႁႅင်းတူၺ်း ဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈ ယူႇထုပ်ႉ ၵျွၵ်ႉၸႂ် လႄႈ ဢိၵ်ႇပႃးတင်း တီႈတၢင်းၽဵတ်ႉ ၾဵတ်ႉပုၵ်ႉ ၶႃႈႁဝ်း ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၸွမ်း ၶႃႈႁဝ်း ၼႂ်းလၢႆးၵၢၼ် တၢင်းႁူႉတၢင်းႁၼ် ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေဢဝ်တၢင်းထမ်ႇမတႃႇၼႆႉ မႃးၽၢၵ်ႇတွၼ်ႈပၼ်ၵၼ် ၼႆၶႃႈၼေႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၵူႈၵေႃႉၵေႃႉ ၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈ ယူႇထုပ်ႉ ၵျွၵ်ႉၸႂ် ၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်းၵၢၼ်ပၼ်ၽွၼ်းလုၵ်ႈလၢၼ် ၼႆၶႃႈၼေႃႈ။ ၵူၼ်းႁဝ်းၶႃႈ ၵူႈၵေႃႉၵေႃႉၼႆႉၵေႃႈ တေလႆႈမေႃဝႆႉ ၼႆၶႃႈၼေႃႈ။ ၽႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈ ၵိူတ်ႇပဵၼ်ၵူၼ်းမႃးၼႆၵေႃႈ ႁဝ်းၶႃႈ မိူဝ်ႈတင်ႈတႄႇၵေႃႈ ႁဝ်းၶႃႈတေပဵၼ်လုၵ်ႈဢွၼ်ႇၶႃႈၼေႃႈ။ ပေႃးဝႃႈယႂ်ႇမႃး ယႂ်ႇမႃးၵေႃႈ ထႅင်ႈဢိတ်းမႃးၵေႃႈ တေမီးလုၵ်ႈလၢၼ်မႃး ၼႆၶႃႈၼေႃႈ။ မၼ်းၵေႃႈပဵၼ်သၽႃႇဝ မိူင်းၵူၼ်းၶူင်းၵၢင် ၼႆၶႃႈၼေႃႈ။ ၵေႃႈတေမီးလုၵ်ႈမီးလၢၼ်ၵၼ်မႃး ၼႆၶႃႈၼေႃႈ။ ႁဝ်းၵေႃႈတေဢႃႇယု ဢသၢၵ်ႈယႂ်ႇၶိုၼ်ႈမႃး ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢႃႇယုဢသၢၵ်ႈယႂ်ႇၶိုၼ်ႈမႃးယဝ်ႉ ၵမ်းၼၼ်ႉၵေႃႈ ပေႃးဝႃႈ လုၵ်ႈလၢၼ်ႁဝ်းၶႃႈ မႃးၵၼ်ႇတေႃးၼႆၵေႃႈ ပေႃးဝႃႈႁဝ်းၶႃႈ ဢမ်ႇမေႃႁေႃးပၼ်သင်ၼႆၵေႃႈ မၼ်းၵေႃႈတေပႆႇသင်ထုၵ်ႇၼၼ်ႉၶႃႈၼေႃႈ။ ႁဝ်းၶႃႈဢမ်ႇႁေႃးပၼ်တႄႉၵေႃႈလႆႈ ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈတေၶႂ်ႈလီဢၢႆဢိတ်းၼိုင်ႈ ၼႆၶႃႈၼေႃႈ။ ၵွပ်ႈၸိူင်ႉၼၼ်လႄႈ ႁဝ်းၶႃႈၵေႃႈတေလႆႈမေႃဝႆႉ ၵႂၢမ်းႁေႃးပၼ်လုၵ်ႈလၢၼ် ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၸွမ်းၵၼ် ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၵေႃႉလႂ် ၽူႈလႂ်ၽႂ်သေဢမ်ႇဝႃႈ ပႆႇမေႃၼႆၵေႃႈ တူၺ်းဢဝ်သေၵေႃႈ လဵပ်ႈႁဵၼ်းၵႂႃႇလႆႈတီႈၶျွင်ႈ ယူႇထုပ်ႉၶႃႈၼႆႉၵေႃႈ လႆႈယူႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ မေႃယဝ်ႉၼႆၵေႃႈ ၵေႃႈဢဝ်သိုပ်ႇပိုၼ်ၽႄႈ သွၼ်ပၼ်လုၵ်ႈလၢၼ်ႁဝ်းၶႃႈၵႂႃႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၽႂ်သေဢမ်ႇဝႃႈၶႃႈၼေႃႈ ပေႃးပီႈၼွင်ႉၶႃႈ လႆႈမႃးတူၺ်းမႅၼ်ႈတီႈၶျွင်ႈ ယူႇထုပ်ႉၶႃႈ ၵျွၵ်ႉၸႂ်ယဝ်ႉၼႆၵေႃႈ လႆႈဝူၼ်ႉမႅၼ်ႈဝႃႈ ဢေႃႈ ၵဝ်ၵေႃႈမေႃၼႆ ၵႂၢမ်းပၼ်ၽွၼ်းလုၵ်ႈလၢၼ်ၼႆၼႆၵေႃႈ ၶိုၼ်းဢဝ်သိုပ်ႇသွၼ်ပၼ်လုၵ်ႈလၢၼ်ႁဝ်းၶႃႈၵႂႃႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈပႆႇမေႃၵေႃႈ ႁဵၼ်းဢဝ်တီႈၶျွင်ႈ ယူႇထုပ်ႉၶႃႈၼႆႉၵေႃႈ လႆႈယူႇ ၼႆၶႃႈၼေႃႈ။ ၵႂၢမ်းပၼ်ၽွၼ်းလုၵ်ႈလၢၼ်ၼႆႉၵေႃႈ ၶူမ်ႇမိူဝ်ႈလုၵ်ႈလၢၼ်ႁဝ်းၶႃႈ မႃးၵၼ်ႇတေႃး မိူဝ်ႈလႂ်သေဢမ်ႇဝႃႈ ၼႆၶႃႈၼေႃႈ။ ၶဝ်ႈဝႃႇပွၵ်ႈၼိုင်ႈ ဢွၵ်ႇဝႃႇပွၵ်ႈၼိုင်ႈ ႁိုဝ် ဢမ်ႇၼၼ်ၵေႃႈ လိူၼ် 5 ၸိူဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ မႅၼ်ႈမိူဝ်ႈလုၵ်ႈလၢၼ်ႁဝ်းၶႃႈ တေဢွၵ်ႇၶၢဝ်းတၢင်းယဝ်ႉၵေႃႈ ၶဝ်မႃးၵၼ်ႇတေႃးႁဝ်းၼႆၵေႃႈ ႁဝ်းၶႃႈၵေႃႈ ပေႃးၶႃႈမေႃဝႆႉၼႆၵေႃႈ ႁဝ်းၶႃႈၵေႃႈ ဢဝ်ႁေႃးဢဝ်လွတ်ႈပၼ်ၶဝ် ႁႂ်ႈၶဝ်ယူႇလီၵိၼ်ဝၢၼ် လွတ်ႈၵၢင်းၽေးၶဵၼ်ယေႃးၵႃႇ ၵူႈၸိူဝ်ႉၵူႈမဵဝ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ႁဝ်းၶႃႈတေမႃးလဵပ်ႈႁဵၼ်း ၵႂၢမ်းပၼ်ၽွၼ်းလုၵ်ႈလၢၼ် ၼႆၶႃႈၼေႃႈ။ မိူဝ်ႈလုၵ်ႈလၢၼ်မႃးၵၼ်ႇတေႃးႁဝ်းၶႃႈ ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇလဵပ်ႈႁဵၼ်း တူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶႃႈလႆႈႁၼ်ဝႆႉယူႇတီႈ ၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၵေႃႈ တေပဵၼ်ၵႂၢမ်းပၼ်ၽွၼ်းလုၵ်ႈလၢၼ်မႃးၵၼ်ႇတေႃး ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈတေလဵပ်ႈႁဵၼ်းဝႃႈၵႂႃႇၸွမ်းၵၼ် ၼႆၶႃႈၼေႃႈ။ သႃႇထု သႃႇထု ၵုသူဝ်ႇၼႃးမုၼ် ဢၼ်သူလုၵ်ႈလၢၼ် ဢွၼ်ၵၼ်လႆႈမႃး ၶျႃႉယွၼ်ႇၸုမ်းၸႃႉ မႃႇၼႃႉၸႂ်သုင် တင်းလူင်သေလႄႈ သိူဝ်းသၢင်ႇ ၼပ်ႉယမ် ႁိမ်းၸမ်ၸိူဝ်းႁဝ်း သၢၵ်ႈယၢဝ်းပၢၼ်ၵႄႇ ယူႇသေၼိမ်တူဝ် ၼွမ်ႉႁူဝ်ၼွမ်ႉၶေႃး ၵၼ်ႇတေႃးယွၼ်းပူတ်း ယွၼ်းလူတ်းယွၼ်းၶႂၢင်း တၢင်းၽိတ်းတေႃးသႃႉ ၵႃႇယဝႃႇၸီႇမၼေႃး သၽေႃးၸိူဝ်းဢၼ် ဢၵုသူဝ်ႇၵၢမ်ႇသၢမ်ပိူင်ၼႆႉၸမ်ႉ ႁဝ်းၵေႃႈတၵ်းလူတ်း ပူတ်းဝၢင်းၶႂၢင်းပၼ် ႁႂ်ႈဢၼ်ယႃႇပဵၼ်ၽေးၶဵၼ်သေသမ်ႉ တၢမ်ႇႁၢႆႉသေၸႃႉ တေႃးသႃႉသေပိူင် ၸိုင်ႁႂ်ႈလွတ်ႈမူတ်း လူတ်းယၢၼ် ၸိုၼ်ႈၸၢင်ႇ ၼိူဝ်သူလုၵ်ႈလၢၼ် သေဢၼ်သေၸွင်ႈ သေလွင်ႈသေပိူင် ၸိုင်ႁႂ်ႈလႆႈပဵၼ် ၵတ်းယဵၼ်တူဝ်ၸႂ် ၵူႈၼႂ်ၵူႈဝၼ်း ၵူႈလိူၼ်ၵူႈပီ ၵူႈၶိင်ႇၵူႈယၢမ်း လႆႈၶၢမ်ႇႁဵတ်းၵႂႃႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၵူဝ်တႅင်ႇၸုမ်းသူ ၸိူဝ်းလုၵ်ႈၸိူဝ်းလၢၼ် ဢွၼ်ၵၼ်လႆႈႁဵတ်းလႆႈၵမ် ၵူႈယၢမ်းသေလႄႈ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၸုမ်းၸႃႉဢၵျူဝ်း ႁႃႈမဵဝ်းႁႃႈပိူင် ၸိုင်ႁႂ်ႈၵုမ်ႇလုမ်ႇ ၸုမ်ႇထူၼ်ႈပဵင်းၸႂ် ႁင်းၽႂ်ႁင်းမၼ်းသေလႄႈ တၼ်းၼႂ်းယၢမ်းဢၼ် ၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈၽႅဝ်ႁွတ်ႈ တီႈထွတ်ႈတီႈမျၢတ်ႈ ဢႃႇရၢမ်ႇၼိပ်ႉပၢၼ်ႇ ဝဵင်းသႅင်ဝဵင်းၶမ်း သေၵမ်းလူၺ်ႈတႃႉ လုၵ်ႈလၢၼ်ၶဝ်ဢိူၺ်း တေဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈဝႃႈၵႂႃႇသိုဝ်ႈသိုဝ်ႈၼႆၶႃႈၼေႃႈ၊ ပႆႇဢူၺ်းသဵင်မၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈမႃးလဵပ်ႈႁဵၼ်း ၼင်ႇႁိုဝ်မၼ်းပေႃးတေလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢူၺ်းသဵင်ၼႆၵေႃႈ တေလီထွမ်ႇမႃးထႅင်ႈဢိတ်းၼႆၶႃႈၼေႃႈ။ ပေႃးၶႃႈဢမ်ႇဢူၺ်းသဵင်တႄႉၵေႃႈ သိုဝ်ႈသိုဝ်ႈဝႆႉၵေႃႈ တေပဵၼ်မဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးလဵပ်ႈတူၺ်းၵေႃႈ ဢႅပ်ႇတေယၢဝ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႃႈလႆႈတႄႉၵေႃႈ မၼ်းၵေႃႈဢမ်ႇယၢဝ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈတေလႆႈလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈၶႃႈမႃးဢူၺ်းသဵင်မၼ်းၼႆၵေႃႈ တေလီထွမ်ႇထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၶႃႈတေဝႃႈထႅင်ႈၵမ်းၼိုင်ႈၼႆၶႃႈ။ သႃႇထု သႃႇထု။ ၵုသူဝ်ႇၼႃႇမုၼ် ဢၼ်သူလုၵ်ႈလၢၼ် ဢွၼ်ၵၼ်လႆႈမႃးၶျႆး ၸုမ်းၸႃႉမႃႇၼႃႉၸႂ်သုင် တင်းလူင်သေလႄႈ သိူဝ်းသၢင်ႇၼပ်ႉယမ် ႁိမ်းၸမ်ၸိူဝ်းႁဝ်း သၢင်ႈယၢဝ်းပၢၼ်ၵႄႇ ယူႇသေၼိမ်တူဝ် ၼွမ်းႁူဝ်ၼွမ်းၶေႃး ၵၼ်ႇတေႃး ယွၼ်းပုၼ်ႈယွၼ်းလုတ်ႈ ယွၼ်းၶႂၢင်းတၢင်းၽိတ်းတေႃးသ ၵႃႇယဝႃႇၸီႇမၼေႃး သပေႃးၸိူဝ်းဢၼ်ဢၵုသူဝ်ႇၵၢမ်ႇသၢမ်ပိူင်ၼႆႉၸမ်ႉ ႁဝ်းၵေႃႈတၵ်းလုတ်ႈ ပူတ်းဝၢင်းၶႂၢင်းပၼ် ႁႂ်ႈဢၼ်ယႃႇပဵၼ် ၽေးၶဵၼ်သေသမ်ႇ တၢမ်ႇႁၢႆႉသေၸႃႉ တေႃးသသေပိူင် ၸိုင်ႁႂ်ႈလွတ်ႈမူတ်း လုတ်းယၢၼ် ၸိုၼ်ႈၸၢင်ႇၼိူဝ်သူလုၵ်ႈလၢၼ် သေဢၼ်သေၸွင်ႈ သေလွင်ႈသေပိူင် ၸိုင်ႁႂ်ႈလႆႈပဵၼ်ၵယဵၼ်တူဝ်ၸႂ် ၵူႈၼႂ်ဝၼ်း ၵူႈဝၼ်း ၵူႈလိူၼ်ၵူႈပီ ၵူႈၶိင်ႇၵူႈယၢမ်း လႆႈၶၢမ်ႈႁဵတ်းၵႂႃႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၵူဝ်တႅင်ၸုမ်းသူ ၸိူဝ်းလုၵ်ႈၸိူဝ်းလၢၼ် ဢွၼ်ၵၼ်လႆႈႁဵတ်းလႆႈၵမ် ၵူႈယၢမ်းသေလႄႈ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၸုမ်းၸႃႇၵျူဝ်း ႁႃႈမဵဝ်းႁႃႈပိူင် ၸိုင်ႁႂ်ႈၵုမ်ႇလုမ်ႇ ၸုမ်ႇတွၼ်ႈပဵင်းၸႂ် ႁင်းၽႂ်ႁင်းမၼ်းသေလႄႈ တၼ်းၼႂ်းယၢမ်းဢၼ်ၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈၽႅဝ်ႁွတ်ႈတီႈထွတ်ႈတီႈမျၢတ်ႈ ဢရၢမ်ႇၼိၵ်ႈပၢၼ်ႇ ဝဵင်းသႅင်ဝဵင်းၶမ်း သေၵမ်းလူၺ်ႈတႃႉ လုၵ်ႈလၢၼ်ၶဝ်ဢိူၺ်း။ ဢေႃႈၶႃႈ တေဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ၼႆႉၵေႃႈတေပဵၼ်ၵႂၢမ်းပၼ်ၽွၼ်း မိူဝ်ႈလုၵ်ႈလၢၼ်ႁဝ်းၶႃႈမႃးၵၼ်ႇတေႃးၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ၽူႈလႂ်ၵေႃႉလႂ် တီႈမႃးလဵပ်ႈႁဵၼ်းတူၺ်းတီႈ ၶျွင်ႈယူႇထုပ်ႉၶႃႈၼႆႉၼႆၵေႃႈ ပႆႇလႆႈၼႆၵေႃႈ တူၺ်းတီႈၼႆႈသေၵေႃႈ ဝႃႈၵႂႃႇၼႆ မၼ်းတေလႆႈႁင်းၵူၺ်းမၼ်းၼႆၶႃႈၼေႃႈ။ 1 ဝၼ်းဝႃႈ ၼိုင်ႈပွၵ်ႈၵေႃႈ တေလႆႈယူႇၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈတႄႉတႄႉၼႆၶႃႈၼေႃႈ တီႈသူၼ်ၸႂ်လဵပ်ႈႁဵၼ်း ၽၢႆႇထမ်ႇမတြႃး ၵႂၢမ်းပၼ်ၽွၼ်း ၵႂၢမ်းႁေႃးပၼ်လုၵ်ႈလၢၼ် ၵႂၢမ်းၵၼ်ႇတေႃး ၵႂၢမ်းဝႆႈၽြႃး ပူႇလႂ်ႁူဝ်လႂ်သေဢမ်ႇဝႃႈၼႆၶႃႈၼေႃႈ။ ၵေႃႈပဵၼ်ဢၼ်ဝႃႈၶႅမ်ႉတႄႉတႄႉၼႆၶႃႈၼေႃႈၶႃႈ။ ဝႆႉၶၢဝ်းယၢမ်းသေၵေႃႈ မႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႃးဝႃႈႁဝ်းၶႃႈမေႃယဝ်ႉၼႆၵေႃႈ ၶုမ်မိူဝ်ႈလုၵ်ႈလၢၼ်ႁဝ်းၶႃႈမႃးၵၼ်ႇတေႃးၼႆၵေႃႈ ႁဝ်းၶႃႈဢဝ်ၵႂၢမ်းၵၼ်ႇတေႃးၼႆၵေႃႈ ႁေႃးပၼ်ၼႆၵေႃႈလႆႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ပၼ်တၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ တေမီးလၢႆးၵၢၼ်တၢင်းႁူႉတၢင်းႁၼ် ထမ်ႇမတြႃး ပူႇလႂ်ႁူဝ်လႂ်ၼႆၵေႃႈ ၸင်ႇၵွႆႈဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းတိူဝ်ႉလၢႆးၵၢၼ်ထမ်ႇမတြႃးႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸႂ်ၶႃႈ တီႈၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ်ၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။